ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 18 လိူၼ်ၼူဝ်ႇဝႅမ်ႇပႃႇ ပီၶရိတ်ႉ 2022 ဝၼ်းသုၵ်း ႁွင်ႈပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈပဵၼ်ယီႈႁွမ်ႁိူင်းၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ လၢၼ်ႇၵူတ်ႇထတ်းသိုၵ်းမၢၼ်ႈ တီႈၸႄႈဝဵင်းၵျွၵ်ႉမႄး ထုၵ်ႇၸုမ်းဢမ်ႇႁူႉၾၢႆႇ ၶဝ်ႈပိုတ်းယိုဝ်း။ သိုၵ်းမၢၼ်ႈဢဝ်သိုၵ်းထၢၵ်ႈတႅၼ်းတၢင် လႅၵ်ႈလၢႆႈၽူႈၵွၼ်းပွၵ်ႉ တီႈဝဵင်းတူၼ်ႈတီး။ ၸွမ်ၸိုင်ႈၶႄႇ တင်းၸွမ်ၽွင်းလူင်ၸပၢၼ်ႇ ႁူပ်ႉဢုပ်ႇၵၼ်ၵမ်းႁႅၵ်ႈ ၼႂ်းၶၢဝ်းတၢင်း 3 ပီ။ ဝၼ်းၸိူဝ်ႉၸၢတ်ႈမိူင်းမၢၼ်ႈ သိုၵ်းမၢၼ်ႈပွႆႇပၼ်ၵူၼ်းတူၵ်းၶွၵ်ႈ 5700 ပၢႆ ပတ်းပိုၼ်ႉၸိုင်ႈမိူင်း။ ၵူၼ်းႁဵတ်းၵၢၼ်မိူင်းတႄႉတႄႉတႄႉ ဢမ်ႇပႃးမႃး။ ဢိၵ်ႇၶၢဝ်ႇဢၼ်လီသူၼ်ၸႂ်တင်းၼမ်ၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ သၢႆမွၵ်ႇႁွမ် တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၼႄပၼ်ၵႂႃႇၶႃႈဢေႃႈ။ လၢၼ်ႉၵဵတ်ႉၵူတ်ႇထတ်းသိုၵ်းမၢၼ်ႈ တီႈတၢင်းၶဝ်ႈဝဵင်းၵျွၵ်ႉမႄး မိူင်းတႆးပွတ်းႁွင်ႇ ၼႂ်းသဵၼ်ႈတၢင်းမိူင်းၵုတ်ႈ ၵျွၵ်ႉမႄး ထုၵ်ႇၸုမ်းယိပ်းၵွင်ႈၶဝ်ႈယိုဝ်းလႄႈ မၢတ်ႇၸဵပ်းၵေႃႉၼိုင်ႈ။ ပဵၼ်ၵဵတ်ႉပဵၼ်လၢၼ်ႇ ဢၼ်မီးတီႈႁိမ်းၵွင်းမူးၽြႃးငြိမ်းချမ်းရေးကုန်း ထုၵ်ႇၸုမ်းယိပ်းၵွင်ႈၵၢင်ႇ ဢမ်ႇႁူႉၾၢႆႇ ၶဝ်ႈယိုဝ်း မိူဝ်ႈဝၼ်းထီႉ 16 လိူၼ်ၼူဝ်ႇဝႅမ်ႇပႃႇ ၶၢဝ်းယၢမ်းဝၢႆးဝၼ်း မွၵ်ႈ 3 မူင်းပၢႆ ဝႃႈၼႆ။ ၵဵတ်ႉလၢၼ်ႇၼၼ်ႉ သိုၵ်းမၢၼ်ႈၸင်ႇတိုၵ်ႉမႃးပိုတ်ႇလႆႈမွၵ်ႈ 3 ပီၵူၺ်း။ ဝၢႆးၺႃးယိုဝ်းယဝ်ႉ သိုၵ်းမၢၼ်ႈထႅမ်ႁႅင်းသိုၵ်း ၵူတ်ႇထတ်းၼႂ်းၵိဝ်ႇၼႂ်းပွၵ်ႉလၢႆလၢႆတီႈ ဝႃႈၼႆ။ မိူဝ်ႈႁူဝ်လိူၼ်ပူၼ်ႉမႃးၼႆႉၵေႃႈ ထုၵ်ႇၸုမ်းဢမ်ႇႁူႉၾၢႆႇ မႃးပွႆႇမၢၵ်ႇ ၼႃႈႁူင်းပလိၵ်ႈဝဵင်းၵျွၵ်ႉမႄး ပလိၵ်ႈပႂ်ႉယၢမ်းသွင်ၵေႃႉ မၢတ်ႇၸဵပ်းၼႆယဝ်ႉ။ ၵူၼ်းမိူင်းၼႂ်းၸႄႈဝဵင်းယွင်ႇငၢၼ်ႇ ၸိူဝ်းဢမ်ႇၵႂႃႇသႂ်ႇၵႃႈၾႆးၾႃႉၼၼ်ႉ ၺႃးပူတ်းမေႃႈၾႆး မီႇတႃႇပွၵ်ႉ။ မိူဝ်ႈၼၼ်ႉ ၵႃႈၾႆးၾႃႉလႆႈပၼ်မွၵ်ႈ 5000 ပျႃး။ ဝၢႆးသိုၵ်းမၢၼ်ႈယိုတ်းဝၢၼ်ႈယိုတ်းမိူင်းမႃးၼႆႉ ၵႃႈၾႆးၾႃႉလႆႈပၼ်ထိုင် 30000 ပၢႆ။ ၾႆးၾႃႉသမ်ႉဢမ်ႇမႃးမၢၼ်ႇ ၵူၼ်းမိူင်းထူပ်းပၼ်ႁႃ ပၢႆးမၢၵ်ႈမီးတူၵ်း ႁႃၵိၼ်လဵင်ႉတွင်ႉယၢပ်ႇလႄႈ ဢမ်ႇၸၢင်ႈၵႂႃႇသႂ်ႇၵႃႈၾႆးၾႃႉ။ ထိုင်တီႈၾၢႆႇၾႆးၾႃႉမႃးပူတ်းမေႃႈၾႆးၵႂႃႇ ပူတ်းပႃးမၢၵ်ႇၾႆး လွတ်ႇၾႆး တီႈလၵ်းၾႆးတၢင်းၼၼ်ႉလူးၵွၼ်ႇၼႆ ၼၢင်းယိင်းၵူၼ်းဝဵင်းယွင်ႇငၢၼ်ႇၵေႃႉၼိုင်ႈလၢတ်ႈ။ ယၢမ်းလဵဝ်ၼႆႉ ၸိုင်ႈတႆးၼႂ်းၸႄႈဝဵင်းၵမ်ႈၼမ်ၼႆႉ ၾႆးၾႃႉဢမ်ႇမႃးမၢၼ်ႇ ၵူၼ်းမိူင်းယၢပ်ႇၽိုတ်ႇၵိၼ်းၸႂ် တႃႇၶူင်မိုဝ်းလႄႈ ႁႃၵိၼ်လဵင်ႉတွင်ႉၼႆယဝ်ႉ။ ၼႂ်းလိူၼ်ၼူဝ်ႇဝႅမ်ႇပႃႇၼႆႉ သိုၵ်းမၢၼ်ႈပူတ်းထွၼ်လႅၵ်ႈ ၽူႈၵွၼ်းပွၵ်ႉလၢႆလၢႆပွၵ်ႈ ၼႂ်းၸႄႈဝဵင်းတူၼ်ႈတီး။ ၵူၼ်းမိူင်းဢွၼ်ၵၼ်လၢမ်းၶၢတ်ႈဝႃႈ လႅပ်ႈပဵၼ်လွင်ႈႁၢင်ႈႁႅၼ်းတႃႇပၢင်လိူၵ်ႈတင်ႈ ဝႃႈၼႆ။ ပွၵ်ႉဢၼ်ၺႃးလႅၵ်ႈၽူႈၵွၼ်းပွၵ်ႉတႄႉ ပဵၼ်ပွၵ်ႉၽြႃးၽိူၵ်ႇ ပွၵ်ႉၸဝ်ႈၸၢမ်ႇထုၼ်းလႄႈ ပွၵ်ႉယေႇဢေႇၵုၼ်ႇ ၸိူဝ်းၼႆႉ ဢဝ်ၸဝ်ႈႁၢၼ် ၶုၼ်သိုၵ်းလူင်ထၢၵ်ႈၸိူဝ်းၼၼ်ႉ မႃးတႅၼ်းတၢင်ဝႆႉၼႆ ၵူၼ်းပိုၼ်ႉတီႈလၢတ်ႈ။ ၼွၵ်ႈလိူဝ်ၼၼ်ႉ တၢင်ႇပွၵ်ႉတီႈပဵၼ်ၽူႈၵွၼ်းပွၵ်ႉ ဢမ်ႇၸႂ်ႈသၢႆသိုၵ်းမၢၼ်ႈၼၼ်ႉၼႆၵေႃႈ ႁၢင်ႈႁႅၼ်းတႃႇတေပူတ်းထွၼ်လႅၵ်ႈလၢႆႈ ႁႂ်ႈယဝ်ႉတူဝ်ႈၼႂ်းလိူၼ်တီႇသႅမ်ႇပႃႇတေမႃးၼႆႉ။ တီႈဝဵင်းတူၼ်ႈတီးၼႆႉ တင်းမူတ်းမီး 22 ပွၵ်ႉ။ ယၢမ်းလဵဝ်လႅၵ်ႈလၢႆႈၽူႈၵွၼ်းပွၵ်ႉယဝ်ႉသၢမ်ပွၵ်ႉ။ ၼႂ်းပီ 2023 ၼႆႉ သိုၵ်းမၢၼ်ႈပိုၼ်ၽၢဝ်ႇဝႆႉဝႃႈ တေၸတ်းပၢင်လိူၵ်ႈတင်ႈ။ သိုၵ်းမၢၼ်ႈယင်းႁူၺ်းသူၼ်း ၵူၼ်းဝၢၼ်ႈလႄႈ ၽူႈၵွၼ်းပွၵ်ႉ ၼႂ်းယွမ်ႇလၢႆလၢႆဝဵင်းဝႆႉဝႃႈ ႁႂ်ႈၸွႆႈႁူၺ်းသူၼ်းၵူၼ်းမိူင်း ၵမ်ႉယၼ်ပၼ်ႁႅင်းသိုၵ်းမၢၼ်ႈၼႆၵေႃႈမီး။ ၵူၼ်းမိူင်းတၢင်းယွင်ႇငၢၼ်ႇ ပင်းတြႃး လၢတ်ႈၼင်ႇၼႆ။ ၵူၼ်းပၢႆႈၽေးသိုၵ်းဝဵင်းၼမ်ႉတူႈ မိူင်းတႆးပွတ်းႁွင်ႇ ၸိူဝ်းဢၼ်ပွၵ်ႈႁိူၼ်းတီႈယူႇၵဝ်ႇၶိုၼ်းၼႆႉ ႁူပ်ႉတၢင်းယၢပ်ႇၽိုတ်ႇတႃႇၵိၼ်ယမ်ႉ။ မိူဝ်ႈႁူဝ်လိူၼ်ၼႆႉ ၵူၼ်းပၢႆႈၽေးသိုၵ်းတီႈပၢင်သဝ်းၵိဝ်ႇသေႃႉ ဝဵင်းၼမ်ႉတူႈ ႁူဝ်ၵူၼ်း 20 ပၢႆ ၶိုၼ်းပွၵ်ႈမိူဝ်းတီႈဝၢၼ်ႈၼႃး ဝၢၼ်ႈမႂ်ႇ တီႈၵႆဝဵင်းၼမ်ႉတူႈ မွၵ်ႈ 30 လၵ်း။ ၸိူဝ်းၶဝ်လႆႈပၢႆႈမႃးယူႇတီႈၵိဝ်ႇသေႃႉၼႆႉ ၸဵမ်မိူဝ်ႈပီ 2016 ယွၼ်ႉသိုၵ်းမၢၼ်ႈလႄႈတင်းသိုၵ်းၶၢင်လႄႈသိုၵ်းတဢၢင်း ပဵၼ်ပၢင်တိုၵ်းၵၼ်။ ၽွင်းၼၼ်ႉ ႁူဝ်ၵူၼ်းမီးၼပ်ႉပၢၵ်ႇ ယူႇသဝ်းမႃးတီႈပၢင်သဝ်းၵူၼ်းပၢႆႈၽေးသိုၵ်း ၶၢဝ်းတၢင်း 6 ပီ။ ၼႂ်းလိူၼ်ဢွၵ်ႇထူဝ်ႇပႃႇပူၼ်ႉမႃး သိုၵ်းမၢၼ်ႈၸီႉသင်ႇႁႂ်ႈၵူၼ်းပၢႆႈၽေးသိုၵ်းတင်းသဵင်ႈ ၶိုၼ်းပွၵ်ႈမိူဝ်းၶိုၼ်းတီႈယူႇၵဝ်ႇ။ မိူဝ်ႈၵူၼ်းပၢႆႈၽေးၵိဝ်ႇသေႃႉ ၶိုၼ်းပွၵ်ႈမိူဝ်းၵႂႃႇၼႆႉ တႃႇတီႈယူႇတီႈသဝ်းလႆႈ တႃႇႁႃၵိၼ်လဵင်ႉတွင်ႉလႆႈ တႃႇႁဵတ်းၵၢၼ်သူၼ်ႁႆႈၼႃးလႄႈ ၸိူဝ်းၼႆႉၵေႃႈ ယၢပ်ႇၽိုတ်ႇႁႅင်းဝႆႉၼႆ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်းလၢတ်ႈ။ လိူဝ်ၼၼ်ႉ ၼႂ်းပိုၼ်ႉတီႈဝဵင်းၼမ်ႉတူႈ မိူင်းတူၼ်ႈၸိူဝ်းၼႆႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မိူၼ်ၼင်ႇသိုၵ်းၶၢင် KIA သိုၵ်းတဢၢင်း TNLA ဢိၵ်ႇပႃးၸုမ်းသိုၵ်းမၢၼ်ႈၸိူဝ်းၼႆႉ တူင်ႉၼိုင်ၵႂႃႇမႃးဝႆႉသေ ပဵၼ်ပိုၼ်ႉတီႈၵႆႉပဵၼ်ပၢင်တိုၵ်းၵၼ်ၼႆယဝ်ႉ။ ၵူၼ်းပၢႆႈၽေးသိုၵ်းတီႈမိူင်းငေႃႉ ဝဵင်းၵျွၵ်ႉမႄး မိူင်းတႆးပွတ်းႁွင်ႇ ဢၼ်ပဵၼ်ၶႃႈႁၵ်း ၵႂႃႇယူတ်းယႃတူဝ်ဝႆႉ ဢမ်ႇပႆႇတၼ်းႁၢႆ ငိုၼ်းမူတ်းပႅတ်ႈလႄႈ ယၢပ်ႇၽိုတ်ႇၵိၼ်းၸႂ် ဢမ်ႇၸၢင်ႈသိုပ်ႇယူတ်းယႃထႅင်ႈၼႆယဝ်ႉ။ မိူဝ်ႈဝၼ်းထီႉ 17 လိူၼ်ဢွၵ်ႇထူဝ်ႇပႃႇၼႆႉ ပႃႈၼၢင်းယူႇ ၵူၼ်းပၢႆႈၽေးသိုၵ်းတီႈဝဵင်းမိူင်းငေႃႉ လႆႈၵႂႃႇၽႃႇတတ်း ဢဝ်လဵၵ်းသတီႇတီႈၶႃမၼ်းၼၢင်းဢွၵ်ႇယဝ်ႉသေ ၸဵပ်းယင်းပႆႇႁႅင်ႈပႆႇႁၢႆ ငိုၼ်းၵႃႈယူတ်းယႃမူတ်းပႅတ်ႈ မၼ်းၼၢင်းဢမ်ႇယွမ်းသိုပ်ႇယႃထႅင်ႈသေ ပွၵ်ႈမႃးယူႇသဝ်းၶိုၼ်းတီႈပၢင်သဝ်းဝဵင်းမိူင်းငေႃႉ။ ယၢမ်းလဵဝ် တီႈႁွႆးၸဵပ်းမၼ်းဢမ်ႇႁႅင်ႈ တိုၵ်ႉဢူမ်ၼွင်ဝႆႉ ပႆၵေႃႈဢမ်ႇလႆႈလီ လူဝ်ႇတၢင်းၸွႆႈထႅမ်ငိုၼ်းတွင်းဝႆႉၼႆ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်းလၢတ်ႈ။ ပႃႈၼၢင်းယူႇၼႆႉ ပဵၼ်ၵူၼ်းဝၢၼ်ႈပၢင်တွင် မီးလုၵ်ႈလၢင်းႁႃႈၵေႃႉ။ မိူဝ်ႈပီ 2021 ၼၼ်ႉ ၺႃးရူတ်ႉၶိူင်ႈၽႃႇသေ ၶႃၼႃႈၶႅင်ႁၵ်း ၸဵမ်မိူဝ်ႈပႆႇပၢႆႈၽေးသိုၵ်း။ ဝၢႆးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼင်ႇၵၼ် ပဵၼ်ပၢင်တိုၵ်းၵၼ်ၼၼ်ႉ လႆႈပၢႆႈၽေးသိုၵ်းမႃးသေႃးဝႆႉတီႈသုၼ်ပၢႆႈၽေးသိုၵ်းမိူင်းငေႃႉၼႆယဝ်ႉ။ ၸွမ်ၸိုင်ႈၶႄႇလႄႈတင်းၸွမ်ၽွင်းလူင်မိူင်းၸပၢၼ်ႇ ႁူပ်ႉထူပ်းၵၼ်ၵမ်းႁႅၵ်ႈ ၼႂ်းၶၢဝ်းတၢင်း 3 ပီ တီႈပၢင်ၵုမ်ဢုပ်ႇဢူဝ်းၵၢၼ်မၢၵ်ႈမီး ဢေးပႅၵ်ႉ တီႈဝဵင်းလူင်မိူင်းၵွၵ်ႇ ၵုင်းထဵပ်ႈ ၸိုင်ႈထႆး။ မိူဝ်ႈႁူပ်ႉထူပ်းၵၼ်ၼၼ်ႉ ၶီႇၶျီႇတႃႇ ၸွမ်ၽွင်းလူင်မိူင်းၸပၢၼ်ႇလၢတ်ႈဝႃႈ တီႈပၢင်တိုၵ်းရတ်ႉသျႃးလႄႈတင်းယူႇၶရဵၼ်းၼႆႉ တိုၼ်းဢမ်ႇထုၵ်ႇလီၸႂ်ႉၶိူင်ႈလၢၵ်ႈၼၢၵ်ႈမၢၵ်ႇၼိဝ်းၶလီးယႃး။ ၵဵဝ်ႇၵပ်းလွင်ႈၶေႃႈၼႆႉ ၾၢႆႇၸွမ်ၸိုင်ႈၶႄႇဢမ်ႇယွမ်းႁပ်ႉတွပ်ႇၼႆယဝ်ႉ။ တႃႇတေၵႄႈလိတ်ႈပၼ်ႁႃၵုၼ်လိၼ်သႅၼ်ႇၶႃႇၵူႇ ၼႂ်းၵႄႈမိူင်းၶႄႇလႄႈတင်းမိူင်းၸပၢၼ်ႇၼၼ်ႉ ၼႂ်းၵႄႈလူင်ပွင်ၸိုင်ႈသွင်မိူင်း တေႁူပ်ႉထူပ်းဢုပ်ႇဢူဝ်းၵၼ်ၵႂႃႇ ၸွမ်ၽွင်းလူင်မိူင်းၸပၢၼ်ႇလၢတ်ႈ။ တီႈပၢင်ဢုပ်ႇဢူဝ်းဢေးပႅၵ်ႉၼႆႉ ႁူဝ်ၼႃႈမိူင်းၼႂ်းလုမ်ႈၾႃႉ 21 မိူင်း ႁူပ်ႉထူပ်းၵၼ် ၼႂ်းၶၢဝ်းတၢင်း 4 ပီ ပဵၼ်ပွၵ်ႈၵမ်းႁႅၵ်ႈ။ ၼႂ်းၼၼ်ႉ ပႃးမိူင်းဢဵၼ်ႁႅင်းယႂ်ႇ မိူၼ်ၼင်ႇ မိူင်းဢမေႇရိၵၢၼ်ႇ၊ ၶႄႇ၊ ၸပၢၼ်ႇ၊ ၾရင်ႇသဵတ်ႈ ၵူၺ်းဢမ်ႇၵႃး ၽူႈတၢင်တူဝ်မိူင်းၶႅၼ်ႇၼႃႇတႃႇ၊ ရတ်ႉသျႃး၊ ၵူဝ်းရီးယႃး၊ သိင်ႇၵပူဝ်ႇ လႄႈ ဢိၵ်ႇထႅင်ႈလၢႆမိူင်း ၸိူဝ်းၼႆႉၵေႃႈ ၶိုၼ်ႈႁွတ်ႈဝႆႉၼႆယဝ်ႉ။ မိူဝ်ႈဝႃး ဝၼ်းထီႉ 17 လိူၼ်ၼူဝ်ႇဝႅမ်ႇပႃႇၼႆႉ သိုၵ်းမၢၼ်ႈယိုတ်းမိူင်း ပွႆႇပၼ်ၵူၼ်းတူၵ်းၶွၵ်ႈ 5700 ပၢႆ ၼႂ်းပတ်းပိုၼ်ႉမိူင်းမၢၼ်ႈ။ ၼႂ်းၼၼ်ႉ ပႃးလုၵ်ႈၸုမ်းပႃႇတီႇတီႇမူဝ်ႇၶရေႇသီႇၸိူဝ်ႉၸၢတ်ႈ NLD ႁူဝ်ၼႃႈလုၵ်ႈႁဵၼ်း 88၊ ၽူႈတူင်ႉၼိုင်ၵၢၼ်မိူင်း၊ ၽူႈသၢၼ်ၶတ်းသိုၵ်းမၢၼ်ႈ ဢိၵ်ႇပႃး ၽူႈတႅမ်ႈလိၵ်ႈၸိုဝ်ႈလိုဝ်းလင် ၸိူဝ်းၼႆႉ။ ၼႂ်းမိူင်းတႆး လုၵ်ႉတီႈၶွၵ်ႈတၢင်ႇလႄႈ လူင်းဝဵင်းသႄႇၺွင်ႇ ပွႆႇပၼ် 29 ၵေႃႉ တင်းသဵင်ႈပဵၼ်ၼၢင်းယိင်းၼႆ ၽူႈတၢင်လၢတ်ႈၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ လုၵ်ႉတီႈၶွၵ်ႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၵေႃႈ ပွႆႇလွတ်ႈပၼ် 13 ၵေႃႉ၊ ၶွၵ်ႈၵဵင်းတုင်ၼႆႉသမ်ႉ 43 ၵေႃႉ ပွႆႇလွတ်ႈမႃးၶိုၼ်းယဝ်ႉ ဝႃႈၼႆ။ သိုၵ်းမၢၼ်ႈယိုတ်းမိူင်း ထႅမ်ဢဵၼ်ႁႅင်း ၵႂၢတ်ႇလၢင်ႉၼႂ်းပိုၼ်ႉတီႈ ၸႄႈဝဵင်းၶိၼ်ႇဢူး တိူင်းၸႄႈၵႅင်း မိူဝ်ႈဝၼ်းထီႉ 17 လိူၼ်ထူၼ်ႈ 11 ၶၢဝ်းၵၢင်ၼႂ် ၵူၼ်းဝၢၼ်ႈ 12 ဝၢၼ်ႈ ႁူဝ်ၵူၼ်းၼပ်ႉႁူဝ်မိုၼ်ႇ လႆႈပၢႆႈယၢၼ်ႁိူၼ်းယေး ပၢႆႈႁႃတီႈလွတ်ႈၽေးၼႆ ပူဝ်ႇလိၼ်းယွင်ႇ ၽူႈမီးပုၼ်ႈၽွၼ်း KSO တပ်ႉၸုမ်းလပ်ႉလွင်းၶိၼ်ႇဢူးလၢတ်ႈ။ ၼႂ်းပိုၼ်ႉတီႈၶိၼ်ႇဢူးၼႆႉ ပၢင်တိုၵ်းသိုၵ်းမၢၼ်ႈယိုတ်းမိူင်းလႄႈတင်းတပ်ႉၸုမ်းၵႅတ်ႇၶႄၵူၼ်းမိူင်း ဢမ်ႇပဵၼ်ဝႃႈၼႆသေတႃႉ သၢႆသိုၵ်းမၢၼ်ႈထႅမ်ႁႅင်းသိုၵ်း ၵႆႉၵႆႉၵႂၢတ်ႇလၢင်ႉၼႂ်းပိုၼ်ႉတီႈႁၢဝ်ႈႁႅင်းလႄႈ ၵူၼ်းမိူင်းမႆႈၸႂ် ၵူဝ်ပဵၼ်ပၢင်တိုၵ်းႁၢဝ်ႈႁႅင်းထႅင်ႈဝႃႈၼႆ။ ၼႂ်းၵူၼ်းပၢႆႈဢွၵ်ႇဝၢၼ်ႈၼၼ်ႉ ၵမ်ႈၼမ်ပဵၼ်ၵူၼ်းထဝ်ႈၵူၼ်းၵႄႇ မႄႈမၢၼ်း မႄႈလုၵ်ႈဢွၼ်ႇလႄႈ လုၵ်ႈဢွၼ်ႇလဵၵ်ႉ ၸိူဝ်းၼႆႉၼႆယဝ်ႉ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ သိုပ်ႇပွႆႇသဵင်ပၼ်ဝႆႉယူႇၶႃႈဢေႃႈ။ ၵမ်းၼႆႉ ပီႈၼွင်ႉႁဝ်းၶဝ် တေလႆႈသိုပ်ႇငိၼ်းထွမ်ႇၶၢဝ်ႇလွင်ႈ ဝဵင်းသႅင်လႅင် မိူင်းသူႈ ဝၼ်းမိူဝ်ႈၼႆႉ ပၢႆးမၢၵ်ႈမီးတူၵ်း လၢၼ်ႉၼမ်ႉၼဵင်ႈဝၢၼ် သမ်ႉပေႃးဢမ်ႇပဵၼ်ၵၢၼ်ၼႆၼၼ်ႉၶႃႈဢေႃႈ။ သိုၵ်းမၢၼ်ႈဢမ်ႇမေႃၶိုင်ၵၢၼ်လႄႈ ဝၼ်းမိူဝ်ႈၼႆႉ ပၢႆးမၢၵ်ႈမီးတူၵ်းတႅမ်ႇ ၵႃႈၶၼ်ၶူဝ်းၵုၼ်ႇသမ်ႉသုင် ၵူၼ်းမိူင်းႁႃၵိၼ်လဵင်ႉတွင်ႉယၢပ်ႇ။ ဝဵင်းသႅင်လႅင် မိူင်းသူႈ ပဵၼ်ဝဵင်းဢၼ်မီးၵူၼ်းၵိုၼ်းငိုၼ်းၶွၼ်ႈၼမ်သုတ်းၼႂ်းမိူင်းတႆး။ ပီၼႆႉ ယဵၼ်းပဵၼ်ဝဵင်းဢၼ်ႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇၵိၼ်းၸႂ်ၵႂႃႇ။ ႁၢၼ်ႉၼမ်ႉၼဵင်ႈဝၢၼ်ၵူၺ်း ယင်းဢမ်ႇၵိုၼ်းလႆႈ။ ၸဝ်ႈၶွင်ႁၢၼ်ႉ ငဝ်မိူင်းၶိုင်ၵၢၼ်ယၢပ်ႇၽိုတ်ႇ တႃႇဝၼ်းမိူဝ်းၼႃႈဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ သၢႆမွၵ်ႇႁွမ် တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ယၢမ်းလဵဝ် ၶၼ်ၵုၼ်ႇၶိုၼ်ႈႁႅင်းလႄႈ ၸဝ်ႈႁၢၼ်ႉၼမ်ႉၼဵင်ႈ ၸဵမ်ၶၢႆဢမ်ႇလႆႈတိုၼ်းလၢင်း ယွၼ်ႉၶၼ်ၶူဝ်းၵုၼ်ႇ ဢၼ်လႆႈသိုဝ်ႉတင်းဢၼ်လႆႈႁဵတ်းၶၢႆၼႆႉ မၼ်းဢမ်ႇၵိုင်ႇငၢမ်ႇၵၼ်လႄႈ ၸဝ်ႈလၢၼ်ႉၼမ်ႉၼဵင်ႈၸဵမ် တီႈဝၢၼ်ႈမိူင်းဢွတ်ႇ ၸႄႈဝဵင်းမိူင်းသူႈ ယၢပ်ႇၽိုတ်ႇၵိၼ်းၸႂ်ဝႆႉဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ ၼၢင်းပႅင်းၶမ်း ၸဝ်ႈႁၢၼ်ႉၼမ်ႉၼဵင်ႈၸဵမ် တီႈဝၢၼ်ႈမိူင်းဢွတ်ႇ လၢတ်ႈၼႄၼင်ႇၼႆ။ ဢေႃႈ ယၢပ်ႇၶႃႈဢေႃႈ။ မိူၼ်ၸိူင်ႉၼင်ႇဝႃႈ မိူဝ်ႈၼႆႉ ႁဝ်းသိုဝ်ႉမႃး ႁဝ်းလႆႈသႂ်ႇဝႆႉ ဢလၢင်းမၼ်းၼၼ်ႉ ႁဝ်းၶိုၼ်းၶၢႆၵႂႃႇၶိုၼ်း ၵူၺ်းဝႃႈ ဢၼ်ႁဝ်းၶၢႆၵႂႃႇၼၼ်ႉ ဢလၢင်းမၼ်းဢမ်ႇလႆႈၶိုၼ်းၶႃႈ။ ႁဝ်းၶိုၼ်းလႆႈၶိုၼ်းထႅင်ႈၶိုၼ်းၶႃႈဢေႃႈ။ ဢလၢင်းမၼ်းၶိုၼ်းလႆႈထႅင်ႈၶိုၼ်း ၸိူင်ႉၼၼ် မၼ်းယၢပ်ႇၽိုတ်ႇၼၼ်ႉၶႃႈဢေႃႈ။ လႆႈမိူဝ်ႈၼၼ်ႉ ႁဝ်းလႆႈၶၢႆ မိူဝ်ႈၼၼ်ႉ ၼိုင်ႈၶူၺ်ႇ 100 ၼႆ တေႃႈလဵဝ်ၼႆႉ ဢမ်ႇလႆႈၶၢႆယဝ်ႉၶႃႈ။ ၸိူင်ႉၼၼ် လႆႈၶိုၼ်းတၢင်ႇၶိုၼ်းၵႃႈမၼ်း ပေႃးယဝ်ႉၵေႃႈ ႁဝ်းသမ်ႉတၢင်ႇၶိုၼ်းၵႃႈမၼ်းၵေႃႈ ပီႈၼွင်ႉၼွင်ႉၶဝ် သမ်ႉဢမ်ႇသိုဝ်ႉၵိၼ်လႆႈၵၼ် ၸိူင်ႉၼၼ်ၼႆ ႁဝ်းၵေႃႈလႆႈယွမ်းႁဵတ်းလုၵ်ႈမၼ်း ႁႂ်ႈလဵၵ်ႉဢႃႈ ဢိတ်းၼိုင်ႈၶႃႈဢေႃႈ။ မိူဝ်ႈၼၼ်ႉ ႁူၺ်ႇယႂ်ႇၵေႃႈ တေႃႈလဵဝ်တႄႉ ဢမ်ႇႁူၺ်ႇယႂ်ႇလႆႈယဝ်ႉၶႃႈ။ မိူဝ်ႈၼၼ်ႉၼႆ လႆႈၶၢႆယူႇၵူႈဝၼ်းၵေႃႈ တေႃႈလဵဝ်တႄႉ ဢမ်ႇလႆႈၶၢႆၵူႈဝၼ်းယဝ်ႉၶႃႈ။ ႁဝ်းလႆႈတူၺ်းဝႃႈ မိူၼ်ၸိူင်ႉဝႃႈ ဝၼ်းၼႆႉ တွင်ႈၶဝ်လႆႈသိုဝ်ႉၵိၼ်လႆႈဢၼ်ၼႆႉ ပေႃးဝႃႈ မၢင်ဝၼ်းၼႆ ႁဵတ်းၵႂႃႇၶၢႆၵေႃႈ မၼ်းသမ်ႉဢမ်ႇလႆႈၶၢႆၼႆၵေႃႈ ႁဝ်းသမ်ႉသုမ်းၶႃႈဢေႃႈ။ တၢင်းၶၼ်ၵုၼ်ႇၸိူဝ်းၼႆႉ ၼိုင်ႈၶႅၼ်းၼႃႇမႃးၶႃႈဢေႃႈ။ ႁၢၼ်ႉၼမ်ႉၼဵင်ႈၸဵမ် ၼမ်ႉၼဵင်ႈဝၢၼ် ၼၢင်းပႅင်းၶမ်းၼႆႉ ပိုတ်ႇမႃးၸဵမ်မိူဝ်ႈပၢၼ်ၵေႃႉပဵၼ်မႄႈ မီးၶၢဝ်းတၢင်း 20 ပီပၢႆယဝ်ႉ။ ၼႂ်းၶၢဝ်းတၢင်းပီ 2022 ၼႆႉ ပဵၼ်ဢၼ်ယၢပ်ႇၵိၼ်းသေပိူၼ်ႈ မၢင်ဝၼ်းၶၢႆဢမ်ႇၶၢတ်ႇလႄႈ လႆႈၸၢၵ်ႇၵႃႉ လႆႈထွၵ်ႇပႅတ်ႈ ၸိူဝ်းၼႆႉၵေႃႈမီး။ ယၢမ်းလဵဝ် ႁႅင်းၶၢႆတူၵ်းယွမ်းၵႂႃႇၶိုင်ႈၼိုင်ႈယဝ်ႉၼႆ ၼၢင်းပႅင်းၶမ်း သိုပ်ႇလၢတ်ႈၼင်ႇၼႆ။ ၵႂႃႇၵၼ် 50 50 ၸိူင်ႉၼၼ်ပႅတ်ႈယဝ်ႉၶႃႈ။ မိူဝ်ႈၼၼ်ႉၼႆ ႁဝ်းလႆႈ ပေႃးႁဝ်းႁဵတ်းၼိုင်ႈၸွႆႉၼႆ ပွတ်းဝၼ်း ႁဝ်းလႆႈၶၢႆပွတ်းဝၼ်းၶႃႈဢေႃႈ။ တေႃႈလဵဝ်ၼႆ ႁဵတ်းတင်းၸွႆႉၵေႃႈ ဢမ်ႇလႆႈၶၢႆၼၼ်ႉဢေႃႈၶႃႈ။ လႆႈၼွၼ်းၶိုၼ်းၵႂႃႇပႅတ်ႈဢေႃႈ မၢင်ပွၵ်ႈမႃးၼႆ ပေႃးဢမ်ႇၶၢႆလီၶႃႈၼႃႇ။ မိူၼ်ၸိူင်ႉၼင်ႇ သီႇၸႅတ်ႉၼိုင်ႈၶႅၼ်းၼႃႇၶႃႈဢေႃႈ။ ပေႃးဝႃႈၽူၼ်မႃးၼႆ ပေႃးဢမ်ႇမီးၵူၼ်းသိုဝ်ႉၵိၼ် မၼ်းသမ်ႉၺႃးၶၢဝ်းၵတ်းၼႆၶႃႈလႄႈၼေႃႈ။ မၼ်းၵေႃႈဢဝ်သႃးပႅတ်ႈလႄႈၵေႃႈ ႁွၼ်ႉသုမ်းၼႃႇၶႃႈ။ ႁဝ်းလႆႈဝိုတ်ႉၼမ်ၶႃႈ သီႇၸႅတ်ႉၼႆႉ။ ပေႃးဝႃႈပွၵ်ႉသီႇတႄႉ မၼ်းပေႃးဝႃႈဢမ်ႇလႆႈၶၢႆၼႆၵေႃႈ ၼၼ်ႉသမ်ႉလႆႈႁဵတ်းၵုသူဝ်ႇ ႁဵတ်းမူၺ်းၼႄႇ မိူၼ်ၸိူင်ႉပိူၼ်ႈယဝ်ႉၵၼ်ၸိူင်ႉၼၼ်ၶႃႈ။ လႆႈၸိူင်ႉၼၼ်ၼမ်ၼႃႇၶႃႈ။ ၵႆႉသုမ်းၼမ်ၶႃႈဢေႃႈ။ ၶၢႆၼမ်ႉၼဵင်ႈၸဵမ်မိူၼ်ၵဝ်ႇ ဢမ်ႇပဵၼ်ၵၢၼ်လႄႈ ႁဵတ်းၶဝ်ႈမုၼ်းၶၢႆပႃးထႅင်ႈ ၵူၺ်းၵႃႈဢမ်ႇလႆႈၶၢႆလီ မၢင်ပွၵ်ႈလႆႈပိၵ်ႉဢိုတ်းလၢၼ်ႉဝႆႉၵေႃႈမီး။ ၵဵဝ်ႇၵပ်းလွင်ႈၼႆႉ ၼၢင်းပႅင်းၶမ်း သိုပ်ႇလၢတ်ႈၼင်ႇၼႆ။ လႄႈလႄႈ လႄႈ ၸိူင်ႉၶႃႈလႃႇ မႄႈႁဝ်းသမ်ႉၶၢႆၼၼ်ႉၶႃႈလႃႇၼေႃႈ ဢူႈသမ်ႉႁဵတ်းၼႂ်းမႄႈလူတ်ႉၼႆ ၶဝ်မၢင်ပွၵ်ႈမႃးၵေႃႈ ၶိုၼ်းဢဝ်ၼႂ်းၼၼ်ႉ ၶိုၼ်းၽႄႈၵၼ် ၶိုၼ်းၼႄ ပေႃးၶိုၼ်းလႆႈမႃးသမ်ႉ ၶိုၼ်းသႂ်ႇၼႂ်း ၶိုၼ်းၶဝ်ႈမုၼ်းၼၼ်ႉႁႄ ပေႃးဝႃႈမၼ်းၶၢႆလီၵေႃႈ ႁဝ်းလိုဝ်ႈဝႆႉပႅတ်ႈ။ တႃႇ 1 ဝၼ်း 2 ဝၼ်း မၢင်ပွၵ်ႈမႃးၵေႃႈ ဢဝ်ႁိုင်လိူၼ်မၼ်းၶႃႈ ဢဝ်ၶဝ်ႈမိူဝ်းၼုင်ႈမဵဝ်းၼႃႇ။ တေႃႈလဵဝ်ၼႆႉ ပွၵ်ႉသီႇၼႆႉ ဢမ်ႇပေႃးႁဵတ်းၼႆႉ မီးပဵင်းလႆႈပဵၼ်လၢႆလိူၼ်ယဝ်ႉၶႃႈ ႁဝ်းလိုဝ်ႈဝႆႉ။ ၵူၼ်းမိူင်းတႄႉ ၶႂ်ႈႁႂ်ႈဝၢၼ်ႈမိူင်းၵတ်းယဵၼ်ၶိုၼ်း ၶႂ်ႈႁဵတ်းၵၢၼ်ႁႃၵိၼ်လဵင်ႉတွင်ႉငၢႆႈလူမ်မိူၼ်ၵဝ်ႇ ၶႂ်ႈႁႂ်ႈၶၼ်ၶူဝ်းၵုၼ်ႇသိုဝ်ႉငၢႆႈမိူၼ်ၵဝ်ႇ ဝႃႈၼႆ။ ပေႃးဝႃႈပဵၼ်လႆႈတႄႉ ၶႂ်ႈၶၼ်ၵုၼ်ႇလူင်းဢႃႈ ပေႃးၸိူင်ႉၼၼ်တႄႉ ပိူၼ်ႈၵေႃႈလႆႈသိုဝ်ႉၵိၼ် ႁဝ်းၵေႃႈလႆႈၶၢႆ ၸိူင်ႉၼၼ်ၶႃႈၼေႃႈ။ ပေႃးဝႃႈပိူၼ်ႈသိုဝ်ႉၵိၼ်လႆႈ ႁဝ်းၵေႃႈဢမ်ႇၶၢႆလႆႈၶႃႈ ႁဝ်းသမ်ႉၸႂ်ႈၸဝ်ႈၼႃးၶႃႈလႄႈၼေႃႈ။ တေႃႈၼင်ႇၸဝ်ႈၼႃးၼႆႉၵေႃႈ ပေႃးဝႃႈၶဝ်ႁဵတ်းၶဝ်ႈၶဝ်ယဝ်ႉ ၶဝ်တင်းလူဝ်ႇၶၢႆၶႃႈလႄႈ ပေႃးၶဝ်ဢမ်ႇၶၢႆလႆႈ ႁဝ်းၵေႃႈသမ်ႉဢမ်ႇၶၢႆလႆႈမိူၼ်ၵၼ်ၵူၺ်းၶႃႈ။ ၸိူင်ႉၼၼ်ၶႃႈ ပေႃးဝႃႈၶၼ်ၵုၼ်ႇလူင်းဢႃႈ လႆႈလီယိၼ်းၸူမ်းတႄႉၶႃႈယဝ်ႉ။ မႂ်ႇသုင်ၶႃႈ ပီႈပႃႈၼႃႉဢႃႁဝ်း ၵူႈၵေႃႉၵူႈၵူၼ်း။ ၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ မၼ်းယုင်ႈယၢင်ႈဢူၼ်ၵဝ်း ဢမ်ႇၼိမ်ဢမ်ႇသဝ်း လႆႈၵူဝ်ႁႄၾၢင်ႉယူႇၾၢင်ႉၵိၼ်ယူႇ ၵူႈဝၼ်းၶမ်ႈ ၵူႈႁိူၼ်းယေး ၸဵမ်ဝၢၼ်ႈၼွၵ်ႈၼႃးပၢင်ႇ ပႃးၸဵမ်ၼႂ်းဝဵင်းယႂ်ႇဝဵင်းလူင်။ ယၢမ်းလဵဝ် မၢၵ်ႇၵႆႉတႅၵ်ႇၸွမ်းၵၢင်တၢင်း ႁိမ်းသီႇယႅၵ်ႈၾႆးလႅင် တီႈမီးပွမ်ႉယၢမ်း မႃးတေႃႇပီႇၵႄႇ ႁိမ်းႁူင်းပလိၵ်ႈမၢၼ်ႈ တီႈမီးဢၼ်ၵဵဝ်ႇၶွင်ႈၵၼ်တင်းသိုၵ်းယိုတ်းမိူင်း တီႈၵၢတ်ႇၸိူဝ်းၼႆႉလႄႈ သင်ဝႃႈႁၼ်မႅၼ်ႈထူင်လမ် ထူင်ယုၵ်းယၢၵ်ႈ ဢမ်ႇၼၼ် ႁေႃႇဢၼ်ပႅၵ်ႇလၢၵ်ႇ လၢၵ်ႇလၢႆးၼၼ်ႉ ယႃႇပေၶဝ်ႈၸမ် ယႃႇပေၵႂႃႇယိပ်းလႃးလႃး ၶတ်းၸႂ်ယူႇႁၢင်ႇၵႆ ဢမ်ႇၼၼ် ၵႂႃႇၸူးတီႈလုမ်းၽွင်းငမ်းၼႂ်းပွၵ်ႉယွမ်ႇ ဢမ်ႇၼၼ် ႁွင်ႈၵၢၼ်ၾၢႆႇႁူမ်ႇလူမ်ႈသေ ပွင်ႇၶၢဝ်ႇပၼ် ႁႂ်ႈၸဝ်ႈၼႃႈတီႈမႃးၸွႆႈဢဝ် ၸွႆႈၽဵဝ်ႈပၼ်။ ၽွင်းပိူၼ်ႈၽဵဝ်ႈၼၼ်ႉၵေႃႈ ယႃႇၵႂႃႇယူႇၸမ် ၵူဝ်ၺႃးၸၢၵ်ႈမၢၵ်ႇ မၢတ်ႇၸဵပ်းၸွမ်း။ လူၺ်ႈတၢင်းမႆႈဢူၵ်းမႆႈၸႂ်ယႂ်ႇၼမ်သေ ၸုမ်းၶၢဝ်ႇၽူႈတွႆႇႁွၵ်ႈ တူၵ်းတၵ်ႉပၼ်ၾၢင်ႉမႃးၶႃႈဢေႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢၼ်ႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉ ပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉ သေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉၶဝ် တေလႆႈသိုပ်ႇငိၼ်းထွမ်ႇ ၵႃႈၸိူဝ်ႉၵႃႈၽုၼ်ႇ ပုင်ႈၶိုၼ်ႈသုင် ၸဝ်ႈသူၼ်ၶဝ်ႈၵၢပ်ႇဝဵင်းသီႇပေႃႉ မႆႈၸႂ် ၵူဝ်ဢမ်ႇမီးငိုၼ်းတိုၼ်းလၢင်းတႃႇပီၼႃႈ ၼႆၼၼ်ႉၶႃႈဢေႃႈ။ ၼႂ်းဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇၼႆႉ ၵူၼ်းမိူင်းၽုၵ်ႇၶဝ်ႈၵၢပ်ႇ ႁႃၵိၼ်လဵင်ႉတွင်ႉ ပဵၼ်ပိူင်လူင်။ ၵူႈပီပူၼ်ႉမႃး ၶၼ်ၶဝ်ႈၵၢပ်ႇလီ ၵူၼ်းမိူင်းမၢၵ်ႈမီးလီပဵၼ် ယွၼ်ႉသူၼ်ၶဝ်ႈၵၢပ်ႇ။ ၵူၺ်းၵႃႈ ၼႂ်းပီ 2022 မႃးၼႆႉ ၶၼ်ၽုၼ်ႇလႄႈ ၸိူဝ်ႉၽၼ်းၵေႃႈ ၵႃႈယႂ်ႇၶၼ်သုင် ၶဝ်ႈၵၢပ်ႇဢမ်ႇဢွၵ်ႇၼမ်သေဢမ်ႇၵႃး ၵၢၼ်ၵႃႉၶၢႆဢမ်ႇပဵၼ်ၵၢၼ် ဢမ်ႇမီးလွၵ်းၵၢတ်ႇ ၶၢႆလႆႈၶၼ်တႅမ်ႇ ၸဝ်ႈသူၼ်လူႉယႂ်ႇသုမ်းလူင် တႃႇတေႁဵတ်းငိုၼ်းတိုၼ်းလၢင်းၽုၵ်ႇတႃႇပီၼႃႈၵူၺ်း သမ်ႉပေႃးဢမ်ႇၶႂ်ႈၸၢင်ႈ ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ သေႃးသိုဝ်ႉ တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ မႂ်ႇသုင်ၶႃႈ။ ပီ 2022 ၼႆႉ ၶၼ်ၸိူဝ်ႉၶၼ်ၽုၼ်ႇ ၵႃႈၶိုၼ်ႈမႃးႁႅင်းလိူဝ်ၵူႈပီ။ လွင်ႈၼႆႉ ၸဝ်ႈသူၼ်ၶဝ်ႈၵၢပ်ႇၶဝ် မႆႈၸႂ်တႃႇလူင်းတိုၼ်းလၢင်း ၽုၵ်ႇသွမ်ႈၶဝ်ႈၵၢပ်ႇထႅင်ႈပီၼႃႈၼႆၶႃႈ။ ပီတေမႃးၼႆႉ ၵူၼ်းၽုၵ်ႇမၼ်းတေဢမ်ႇၼမ် ဢဝ်ဝႃႈ မၼ်းသုမ်းၼၼ်ႉၼႃႇၼေႃႈ။ ပေႃးဝႃႈ ၽူႈဢၼ်ဢဝ်ၶဝ်ႈၵၢပ်ႇတႄႉ ပေႃးဢမ်ႇမီးငိုၼ်းႁင်းၵူၺ်းႁေ တႃႇတေၽုၵ်ႇဢၼ်ၼၼ်ႉ တေသိုပ်ႇၵႂႃႇ ဢၼ်မိူၼ်ၼင်ႇပီတေထိုင်ၼၼ်ႉ မၼ်းတေၶယၢပ်ႇဢိတ်းဢိတ်းလႄႈဝႃႈ။ ယၢမ်းလဵဝ် ၶၼ်ၽုၼ်ႇထၢတ်ႈလၢႆၸိူဝ်ႉလၢႆပိူင် ၵႃႈၶိုၼ်ႈမႃးထိုင်ၼိုင်ႈတူပ်း။ ယွၼ်ႉၼၼ် တႃႇၽုၵ်ႇၶဝ်ႈၵၢပ်ႇထႅင်ႈပီၼႃႈၼၼ်ႉၵေႃႈ လႅပ်ႈတေယၢပ်ႇဝႆႉၼႆၶႃႈ။ ပႃႇမၼ်းၼႆႉ ႁဝ်းဝႃႈလႆႈသိုဝ်ႉ 65,000 တေႃႇ 70,000၊ ဢမ်ႇပလႄႈၼႆႉ ၶဝ်လႆႈသိုဝ်ႉ 80,000 တေႃႇ 100,000။ ပီၼႆႉတႄႉ ပဵၼ်ၵႂႃႇ 150,000 ပၢႆယဝ်ႉ။ ထူင် 60,000 ၼၼ်ႉၵေႃႈ ပဵၼ်ၵႂႃႇ 88,000 ဝႃႈ 93,000 ဝႃႈၼႆ ပဵၼ်ၵႂႃႇၸိူင်ႉၼၼ်မူတ်းဝႃႈ။ သိုဝ်ႉၵေႃႈ မိူဝ်ႈပီၵၢႆၼႆႉ ပီၵႃႈၵႃႈၼႆႉ ႁဝ်းလႆႈသိုဝ်ႉ 60,000 ပၢႆ၊ ပီၼႆႉ သမ်ႉပဵၼ်ၵႂႃႇ 70,000 ပၢႆလႄႈ 80,000။ ဝၢႆးသိုၵ်းမၢၼ်ႈယိုတ်းမိူင်းမႃးၼႆႉ ၵၢၼ်ဝၢၼ်ႈၵၢၼ်မိူင်းသုၵ်ႉယုင်ႈ ၵၢၼ်ပၢႆးမၢၵ်ႈမီးတူၵ်းလူင်း။ ယၢမ်းလဵဝ် ၶၼ်ၸိူဝ်ႉၶၼ်ၽုၼ်ႇ ၵႃႈၶိုၼ်ႈလၢႆၸိူဝ်ႉလၢႆပိူင်သေဢမ်ႇၵႃး ယၢမ်းၶၢႆမႃးၵေႃႈ ဢမ်ႇလႆႈၵႃႈၶၼ်သုင်။ ၸဝ်ႈသူၼ်ၶဝ်ႈၵၢပ်ႇၶဝ်တႄႉ မုင်ႈမွင်း ႁႂ်ႈၶၼ်ၽုၼ်ႇထၢတ်ႈ လူတ်းယွမ်းလူင်းမိူၼ်ၵဝ်ႇၼႆၶႃႈ။ သိုပ်ႇသေၼႆႉ သၢႆမွၵ်ႇႁွမ် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၸဝ်ႈႁၢၼ်ႉၼမ်ႉၼဵင်ႈဝဵင်းမိူင်းသူႈ ႁႅင်းၶၢႆတူၵ်းပဵၼ်ၶိုင်ႈ တႃႇသိုပ်ႇႁဵတ်းတိုၼ်းလၢင်း ယၢပ်ႇၽိုတ်ႇႁႅင်း။ သိုၵ်းမၢၼ်ႈထႅမ်ႁႅင်းၵႂၢတ်ႇလၢင်ႉ ၼႂ်းၸႄႈဝဵင်းၶိၼ်ႇဢူး တိူင်းၸႄႈၵႅင်း ၵူၼ်းမိူင်းႁူဝ်မိုၼ်ႇငိူင်ႉပၢႆႈဢွၵ်ႇဝၢၼ်ႈ။ ၵူၼ်းပၢႆႈၽေးသိုၵ်း တီႈမိူင်းငေႃႉ ၵျွၵ်ႉမႄး ယူတ်းယႃတူဝ်ပႆႇတၼ်းႁၢႆ ငိုၼ်းမူတ်းပႅတ်ႈ ယၢပ်ႇၽိုတ်ႇတႃႇသိုပ်ႇယူတ်းယႃ။ ၶပ်ႉမၢႆပွႆႇသဵင်ၶၢဝ်ႇၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈသေၵမ်း။ မႂ်ႇသုင်ၶႃႈ။